ပီႈၼွင်ႉၶဝ်ဢိူၺ်း ယၢမ်းၼႆႉ ႁႃတၢင်းပဵၼ်လၢႆဢႃႈ ႁႃတၢင်းပဵၼ်ၽူႈၽိတ်းလၢႆဢႃႈ။ ၼႂ်းၵွၵ်းၼႂ်းၾၢႆႇႁဝ်းဝႃႈ ၼႂ်းဝၢၼ်ႈၼႂ်းသူၼ်ႁဝ်းဝႃႈ ပိူၼ်ႈမႃးပဝ်ႇ ပိူၼ်ႈမႃးပဝ်ႇၶၢမ်ႈမၢၼ်ႈ ပီႈၼွင်ႉတႆးၶဝ်ၵေႃႈ ယင်းႁူႉၸွတ်ႇႁူႉၸီးလႆႈ။ ၵွပ်ႈပိူဝ်ႈၸိူဝ်း ၵဝ်ၶႃႈတေမႃးမွၵ်ႇႁႂ်ႈပီႈၼွင်ႉႁဝ်းၶဝ် ၶၢမ်ႈတႆးဢိတ်းၼိုင်ႈ ႁႂ်ႈမၼ်းႁူႉပွင်ႇထိုင်ႁူဝ်ၸႂ်ႁူဝ်ၶူဝ် ၵူႈၵူႈၵူၼ်းၼႆလႃႈ။ မၢင်ၸိူဝ်းဝႃႈ ႁႃတၢင်းပဵၼ်ၼႆ မၼ်းၸွမ်းလူမ်းမႃး လႄႈၵေႃႈသုတ်းၸူဝ်ႈ ပေႃးၽႅဝ်တၢင်းတီႈႁဝ်း မၼ်းပႆႇပႃးၽႅဝ်ၵေႃႈ ပေႃးၽႅဝ်တီႈႁဝ်းလႄႈ သုတ်းၸူဝ်ႈ တၢႆပႅတ်ႈမူတ်းယဝ်ႉ။ ဢၼ်ၼႆႉ ဢွၼ်ၵၼ်သီၸႂ်သီၵူဝ် ၸႂ်ၵေႃႈသုၵ်ႉယုင်ႈဝႆႉ မၼ်းၸႂ်ႈဢႃႈ။ မၼ်းယင်းပဵၼ်ၸိူင်ႉ မၼ်းယင်းပဵၼ်ၸိူင်ႉ မႅင်းၽႃႈလႆႈ မၼ်းယင်းၸွမ်းလူမ်းလႆႈ မၼ်းယင်းမဵၼ်လႆႈ တူဝ်မၼ်းၼၼ်ႉလၵ်းလၵ်းလႄႈ မၼ်းတေလႆႈၸပ်းထိုင်တီႈတီႈတူၺ်း မၼ်းတေၸပ်းတူဝ်ၶိင်းႁဝ်းဢႃႈ သိူဝ်ႈၶူဝ်းႁဝ်းဢႃႈ ၶိူင်ႈယဵပ်ႇတၢင်းတိုဝ်းႁဝ်းဢႃႈ တီႈတႃႇတူႈၵႃးႁဝ်းၸိူဝ်းၼႆႉ ၸိူဝ်းႁဝ်းႁူဝ်ၶႆႈႁဝ်းၸိူဝ်းၼႆႉ မၼ်းတေၸပ်းၸိူဝ်းၵူၺ်း။ မၼ်းတေမဵၼ်ၼႆႉ ၸပ်းႁဝ်းတေသုတ်းတူၺ်း မၼ်းယင်းပဵၼ်လႆႈၼေႃႈ။ မၢင်ၸိူဝ်းသမ်ႉဝႃႈ တႃႇတေလွတ်ႈၽေး ယႃႇပေဢွၵ်ႇတၢင်းၼႂ်းဢႃႈ ယူႇတီႈႁိူၼ်းၼႆႉ ယႃႇပေၵႂႃႇထႂ် ၸိူဝ်းလူဝ်ႇႁႃၸိၼ်တွင်ႉၸိၼ်လဵင်ဢႃႈ သမ်ႉဝႃႈ ပေႃးဢမ်ႇမီး သမ်ႉၼႆႉ တၢႆၵမ်းလဵဝ်ဢႃႈ။ ၸိူဝ်းသမ်ႉလူဝ်ႇဢွၵ်ႇပႃႉလွၵ်ႇၶွင်ၼႃႇ ၸိူဝ်းတေလႆႈ ဢမ်ႇၵႂႃႇဢမ်ႇလႆႈ တေလႆႈဢွၵ်ႇတၢင်းလွၵ်ႇဢၼ် ႁဝ်းလူဝ်ႇလႆႈႁူႉလွင်ႈဝႄႈမၼ်း လွင်ႈတၢင်းပၢႆး မႅင်းၽႃႈလၢႆၸႅတ်ႈ မၼ်းပဵၼ်တႃႇတေၽွၼ်းလီ ပီႈၼွင်ႉတႆးႁဝ်းၼေႃႈ တေမေႃႁႂ်ႈၸႅတ်ႈၼင်ႇ မႅင်းၽႃႈလၢႆဢႃႈ တႃႇမၼ်းတေၸပ်းၵၼ်လႆႈ ၽူႈပဵၼ်မႅင်းၽႃႈလၢႆယဝ်ႉ မၼ်းဢႆဢွၵ်ႇပၢၵ်ႇၶိုၼ်ႈမႃးၼႃႇ။ မိူဝ်ႈယၢမ်းႁဝ်းၵႂႃႇယူႇၸမ်မၼ်း ႁဝ်းသုတ်းၸူး ၼင်ႇမၼ်းဢႆဢွၵ်ႇမႃးၵမ်းလဵဝ် ၵဝ်ၸပ်းဝႃႈ တၢႆတႃႇမၼ်းမီးၶူဝ်းထဵင်ဢႃႈ။ လိူဝ်သေၼၼ်ႉ တၢင်ႇၸိူဝ်ႉတၢင်ႇလွင်ႈၸိူဝ်းၼၼ်ႉ မၼ်းမီးလၢႆးၵႄႈမၼ်းလၢႆလၢႆဢၼ်ယူႇ ႁဝ်းပႆႇမႆႈၸႂ်ၶၼ်ၽႅဝ်။ ၵူႈမီးမႅင်းၽႃႈလင်ၼႆႉ ပေႃးဝႃႈမၼ်းဢဝ်မိုဝ်းမၼ်း ၵႂႃႇတုၵ်းတႃမၼ်း ႁူးလင်မၼ်း သူတ်ႇမၼ်းၸိူဝ်း လမ်ႇလၢႆၼမ်ႉတႃၸိူဝ်းၼၼ်ႉ မီးမႅင်းမႃးတၢင်ႇၸပ်းတီႈမိုဝ်းမႃး။ ပေႃးၸပ်းတီႈမိုဝ်းမႃး ႁဝ်းသမ်ႉၵႂႃႇႁူပ်ႉၸူးမၼ်း ပေႃးၵႂႃႇၶဝ်ႇမိုဝ်းမၼ်း မႅင်းၽႃႈလၢႆၵေႃႈ ၸပ်းမိုဝ်းႁဝ်းမႃး။ မိူဝ်ႈယၢမ်းၸပ်းမိုဝ်းႁဝ်းမႃး ႁဝ်းၵေႃႈယင်းပႆႇလႆႈဝႃႈပဵၼ် ႁဝ်းၸပ်းမႅင်းၽႃႈၶၼ်။ မိူဝ်ႈယၢမ်းၼၼ်ႉ ပိူင်လူင်မၼ်း ႁဝ်းလူဝ်ႇသုၵ်းမိုဝ်း။ မႅင်းၽႃႈလင်ၼႆႉ ပေႃးဝႃႈဢဝ်သပျႃႇသုၵ်း 20 ၸၵ်းၵၢၼ်ႇၼႆႉ တီႈလမ်လမ်ၼႆႉ မၼ်းလပ်းလွင်ႈၼႆႉ ႁဝ်းလူဝ်ႇသုၵ်းၶိူဝ်းမႃးလိတ်းၼိုင်ႈ ဢဝ်သပျႃႇပုၵ်ႉပုၵ်ႉဝႆႉ သုၵ်းလႄႈ မၼ်းၸၢင်ႈဢမ်ႇတၢႆၵႂႃႇ။ မႅင်းၼႆႉ မၼ်းတၢႆတီႈဢိင်မိုဝ်းႁဝ်းၵႂႃႇလႆႈ။ တႃႇတေသုၵ်းၵၼ် ႁဝ်းဢဝ်သပျႃႇၵွၼ်ႇၵေႃႈလီ သပျႃႇလမ်ၵေႃႈလီ ထူဝ်းႁႂ်ႈမိုဝ်းႁဝ်း ႁႂ်ႈမၼ်းပုၵ်ႉပုၵ်ႉ ၸဵမ်ၽႃႇမၼ်း ၸဵမ်လင်မၼ်း ၸဵမ်ၼိဝ်ႉမၼ်း ဝၢင်ႈမၼ်းၸိူဝ်း ၸဵမ်ႁွႆးမိုဝ်းၸိူဝ်း ၶွတ်ႇ ထုၺ် ထူဝ်းႁႂ်ႈမၼ်းပုၵ်ႉပုၵ်ႉ။ ၵမ်းၼႆႉ ဝၢင်ႈၵၢပ်ႇလိူဝ်မိုဝ်းႁဝ်းတႄႉၵေႃႈ ပႆႇႁႂ်ႈမၼ်းလွတ်ႈ။ ႁဝ်းပဵၼ်မႅင်းၽႃႈလၢႆတႄႉ ၵၢပ်ႇလိူဝ်မိုဝ်းယင်းလီဝႆႉယဝ်ႉဢႃႈ။ ႁဝ်းၸႅတ်ႈႁႂ်ႈမၼ်းၶႅမ်ႉၶႅမ်ႉႁႄႉ ႁဝ်းသုၵ်းမႃးၵေႃႈ ႁႂ်ႈမၼ်း သုၵ်းလႆႈၸဵင်ႇၸဵင်ႇ။ ပေႃးႁဝ်းသုၵ်းလႆႈၸဵင်ႇ မၼ်းၸၢင်ႈပဵၼ်ၽေးႁဝ်းၵေႃႈ ၵူၺ်းၸႂ် ၵၢပ်ႇလိူဝ်မိုဝ်းဢွၼ်ႇ လႆႈဝႆႉၵႂႃႇတၢင်းၽႂ်မၼ်းၼေႃႈ။ ပေႃးဝႃႈႁဝ်းသုၵ်းမိုဝ်းယဝ်ႉၼႆၵေႃႈ သမ်ႉယႃႇပေဢဝ်ၽႅၼ်ႇယွၵ်ႇ ဢၼ်တုပ်ႉတုပ်ႉတပ်ႉတပ်ႉ ၵႂႃႇၸဵတ်ႉႁႂ်ႈမိုဝ်းႁဝ်းႁႅင်ႈၼႃႇ။ ၵွပ်ႈပိူဝ်ႈသင် ဢိင်ၽႅၼ်ႇၼင်ၵေႃႈ ႁဝ်းယင်းတမ်းၸႂ်လႆႈ။ ႁဝ်းၶိုင်ၼႆႉ ဢဝ်ၸေႈမႂ်ႇမႂ်ႇ ၸေႈမုၼ်းသေမႃးမဵဝ်း ၸေႈတီႈလီၵွၵ်ႇလႄႈ ၸဵတ်ႉလႄႈ ပုတ်းပႅတ်ႈၵမ်းလဵဝ်။ ဢမ်ႇၼၼ်ၵေႃႈ ပေႃးဢမ်ႇႁႃၸေႈလႆႈၵေႃႈ ဢဝ်ဝႆႉႁႂ်ႈမိုဝ်းႁဝ်း ၽႅတ်ႇႁႂ်ႈမၼ်းယဵတ်ႇယဵတ်ႇလႄႈ ဝႆႉႁႂ်ႈမၼ်းၶႂ်ႈဢႃႈ ႁင်းမၼ်း ၼႆၵေႃႈ တူဝ်လႆႈယူႇ။ ပေႃးႁဝ်းသုၵ်းၸေႈငဝ်ႈၼႆၵေႃႈ မိုဝ်းႁဝ်း သႅၼ်ႇသႂ်ၵႂႃႇ မၼ်းမီးမႅင်းၽႃႈ ၼႆၵေႃႈ တူဝ်သဵင်ႈႁဝ်း ႁဝ်းၵေႃႈတမ်းၸႂ်ၵႂႃႇၵမ်းၼိုင်ႈ မၼ်းတေပဵၼ်ၸိူင်ႉ သမ်ႉထႅင်ႈလွင်ႈၼႆႉ ပိူင်လူင်ႁဝ်းလႆႈၾၢင်ႉ ယႃႇပေဢဝ်မိုဝ်းႁဝ်း ၵမ်းၵမ်းၵႂႃႇတုၵ်းတႃႁဝ်း ႁူးလင်ႁဝ်း သူပ်းႁဝ်းၸိူဝ်း မႅင်းၼႆႉမၼ်း ႁဝ်းၵႂႃႇၸပ်းၸူးဢိင်ၼႂ်မႃးယၢမ်းလႂ် ႁဝ်းယင်းၾၢင်ႉလႆႈ။ ၵွပ်ႈပိူဝ်ႈၸိူဝ်း ပေႃးႁဝ်းမႃးတုၵ်းလင်ၼႆ မႅင်းၽႃႈလၢႆၵေႃႈ မၼ်းယင်းၸၢင်ႈ ပႅၵ်ႉသမ်ႉဝႃႈ ႁဝ်းၵႂႃႇတိူဝ်ႉၸူးမႅင်းၽႃႈ တီႈပိူၼ်ႈမႃးၼႆၵေႃႈ ပေႃးႁဝ်းဢမ်ႇပႆႇမႃးတုၵ်း တီႈတႃႁဝ်းဝႃႈသင်ၼႃႇ မၼ်းၸၢင်ႈမူတ်းၶဝ်ႈၼႂ်းတူဝ်ႁဝ်းၵႂႃႇ။ မၼ်းမီးတီႈမိုဝ်းႁဝ်းဝႆႉၵူၺ်း။ မိူဝ်ႈမီးတီႈမိုဝ်းႁဝ်းဢၼ် ပေႃးသမ်ႉဢဝ်သပျႃႇသုၵ်ႉပႅတ်ႈလႄႈၵေႃႈ မၼ်းၸၢင်ႈမေႃတၢႆလႃႇ။ ႁဝ်းယူႇယၢၼ်သပျႃႇ မၼ်းၵေႃႈ ယူႇဢေႇ ပေႃးႁဝ်းမႃးတုၵ်ႉၸူဝ်ႈတႃႁဝ်း ယူႇလၢႆၸူဝ်ႈမူင်းၼႆၵေႃႈ မၼ်းၵေႃႈမေႃတၢႆၵႂႃႇ မၼ်းမႅင်းၼႆ။ ၵွပ်ႈပိူဝ်ႈၸိူဝ်း ပီႈၼွင်ႉၶဝ် လူဝ်ႇယဵၼ်ႁႅင်းႁႅင်းၼႆသင်ၼႆ ယႃႇပေၵမ်းၵမ်း ဢဝ်မိုဝ်းၵႂႃႇတုၵ်ႉလႃႈတုၵ်ႉတႃႁဝ်း။ မိုဝ်းႁဝ်းတၢင်ႇၸၢင်ႈ မၼ်းၵေႃႈၸပ်းမႅင်းမႃး။ ဢိင်မႅင်းဢၼ်တႃႇတေတူဝ်ၶဝ်ႈတူဝ်ႁဝ်း မၼ်းတေမႃးၸူႉဢိင်တႃႁဝ်း ဢူႈလင်ႁဝ်း သူပ်းႁဝ်း တေတၢင်ႇၸၢင်ႈၶဝ်ႈၵႂႃႇ။ ပေႃးဝႃႈႁဝ်းဢမ်ႇၵႂႃႇတိူဝ်ႉ မၼ်းဢမ်ႇၶဝ်ႈလႆႈ လၢႆပဵၼ်ပိူင်ၼေႃႈ ၼူလႆႈၾၢင်ႉ။ သမ်ႉထႅင်ႈဢၼ်ၼိုင်ႈ ၵမ်းၵမ်းဢွၼ်ၵၼ်သုၵ်ႉမိုဝ်း ဢဝ်သပျႃႇသုၵ်ႉမိုဝ်း ႁႂ်ႈပုၵ်ႇပုၵ်ႇလႄႈ ၸွမ်းၼင်ႇ မႅင်းၼႆႉ မၼ်းၵူဝ်သပျႃႇၼႃႇ ႁဝ်းသုၵ်ႉႁႂ်ႈ ပေႃးမိုဝ်းႁဝ်း သႅၼ်ႇသႂ်ၵူႈၶၢဝ်းယၢမ်းၼႆၵေႃႈ လွင်ႈလွတ်ႈၽေးတူဝ်ၶိင်းႁဝ်းမၼ်းမီးယဝ်ႉ။ ၵွပ်ႈပိူဝ်ႈၸိူဝ်း လွင်ႈတၢင်းႁူႉတၢင်းႁၼ်ၼႆႉ ႁႂ်ႈၽေမႅင်ႇပီႈၼွင်ႉတႆးႁဝ်းၶဝ် ပေႃးလွတ်ႈလႆႈ တၢင်းပဵၼ်ႁႃၶူဝ်ႇရူဝ်ႇၼႃႇလႆႈသေ ၵူႈၵေႃႉၵူႈၵူၼ်းသေၵမ်းလႃႈ။